ၽုၵ်ႇၽၵ်း ဝၢၼ်ႇၽၵ်းဢီႇလိုၼ်လႄႈ ၽၵ်းလုမ်းပုမ်းဝႆႉၼေႃႈ။ ၸမ်ၵဵပ်းၸိူဝ်ႉၵဵပ်းၽၼ်းမၼ်းမႃးလၢႆပီဢႃႈ။ ပီၼႆႉၼႆႉၵေႃႈ လႆႈဝႃႈဢွင်ႇဢႃႈ ဢေႃႈၼႃႇ။ ဢဝ်မႃးၸၢမ်းဝၢၼ်ႇဝႆႉၼႂ်းတိူၵ်ႇၼေႃႈ၊ ၼႂ်းၵႃႇလမၢင်းၶူၼ်းပုၼ်ႇၼၼ်ႉၼႃႇ။ မူၼ်ႈတၢင်းၼႆႉဝႃႈ မၼ်းဢွင်ႇၵဝ်ႇၼႆႉ ၶႃႈဝႃႈၼႃႇ တေၶုတ်းပႅတ်ႈဢႃႈ။ ၽိူဝ်ႇမႃးတူၺ်းၵၼ်မိူဝ်းၼႃႈ မၼ်းၶႂ်ႈၶိုၵ်ႉဝႆႉဝႃႈ ဢွၵ်ႇတႃပႅတ်ႈလိူမ်ႈယိင်းၼႆႉ။ ၼႆႉၼႃႇ ၽၵ်းလုမ်းပုမ်း ပေႃးႁဵတ်းထူဝ်ႇၵူဝ်ႈပေႃးၼႆ ဢမ်ႇလႆႈသႂ်ႇၽၵ်းလုမ်းပုမ်းပေႃးၼႆတႄႉ မၼ်းဝၢၼ် မၼ်းၶဝ်ႈၵၼ်။ ၼႆႉၶႃႈၼႃႇ ၼမ်ႉဢိင်ႇၵဝ်ႇဢိူဝ်ႈ။ ဢၼ်ၽၢႆႇတႅမ်ႇမၼ်းၼၼ်ႉ ဢၼ်တူၼ်ႈမၢၵ်ႇလိူင်လိူင်လဵၵ်ႉလဵၵ်ႉၵၼ်ၼႃႇ ၸွမ်းၸွမ်းၵဵင်ႇၸိူဝ်းၼၼ်ႉၼၼ်ႉ ပဵၼ်ၽၵ်းဢီႇလိုၼ် တႅမ်ႇတႅမ်ႇလိူင်လိူင်တႂ်ႈၼႆႉၼႃႇ။ မူၼ်ႈတၢင်းဝႃႈ ထၢင်ႇဝႃႈမၼ်းဢွၵ်ႇၵွၼ်ႇၼႆႉ ပဵၼ်ႁႂ်ႈဝႃႈဢွၵ်ႇလီႁႅင်းၵဝ်ႇ ပဵၼ်လုင်းပဵၼ်လုင်းဢၼ်ၼၼ်ႉၼႃႇ သုင်တႅမ်ႇပဵင်းၵၼ်ၼႃႇ။ ပုၼ်ႉၼႆႉ မွၵ်ႇလိူၼ် 9 လိူၼ် 10 ပုၼ်ႉၼေႃႈ ပေႃးဝႃႈထူဝ်ႇႁႆႈဢွၵ်ႇၵေႃႈ ပေႃးၼႆတႄႉ ဢဝ်ဢၼ်ၼိုင်ႈလေႃးထူဝ်ႇၼႃႇ ပဵၼ်ထူဝ်ႇၵူဝ်ႈၼၼ်ႉၼႃႇ။ မၢင်ၵေႃႉၵေႃႈ ဢမ်ႇသႂ်ႇထူဝ်ႇၵူဝ်ႈၵေႃႈ ႁဵတ်းတႅင်ႁုင် မၢၵ်ႇပၵ်ႉႁုင် ၸိူဝ်းၼႆႉၵေႃႈ လႅပ်ႈယူႇၶႃႈၼႃႇ ဝၢၼ်ယူႇ။ ပေႃးမွၵ်ႈလိူၼ် 9 လိူၼ် 10 လိူၼ် 11 ဢွၼ်မႃး ပေႃးၼႆၵေႃႈ တေမီးမွၵ်ႇဝႆႉၼႆႉ ၵဵပ်းၸိူဝ်ႉၵဵပ်းမွၵ်ႇမၼ်းဝႆႉၼေႃႈ ၸိူဝ်ႉၽၼ်းမၼ်းဝႆႉၼႆႉ ဢဝ်ဝႆႉၼႂ်းထူင်ၽႃႈယၢင်ဝႆႉ ထိုင်ၶိင်ႇလိူၼ် 5 လိူၼ် 6 လိူၼ် 7 မႃးၵေႃႈ ဢဝ်မႃးဝၢၼ်ႇလူင်းၼႂ်းတိုၵ်ႇ ၶိုၵ်ႉယူႇၶႃႈ။ ဢၼ်ၼႆႉၼႆႉ တပႄးႁဝ်းၼႃႇ ငႄႈၼႃႇ ဝႃႈၶႃႈလဵင်ႉၵႆႇဝႆႉၼႆႉ ပေႃးဢမ်ႇဢဝ်ၶႅင်ႇသၢၼ်ႁႄႉဝႆႉ ပေႃးၼႆတႄႉ ယႃႉတိၵ်းတိၵ်းၼႆႉ သုၵ်ႉသၵ်ႉၼႃႇ ၸူၵ်းၵိၼ်ႁႅင်းထႅင်ႈၼၼ်ႉ ၵႂႃႇ မၼ်းလိူဝ်ၸႂ်ၵႄႈၼႆႉ မၼ်းသႂ်ႇဢၵျၢင်ႉမၼ်းလီၼႆႉ မႃးတဝ်ၽၵ်းၵဝ်ၼႆႉ ၼႆႉ မႃးပႆ ၼႆႉၵေႃႈ မႃးလဵၼ်ႈႁႂ်ႈၵေႃႉႁဝ်းၼေႃႈ ၼႃႇ ၵႆႇၽူႈဢွၼ်ႇသွင်တူဝ် ထူၼ်ႈၼႃႇၵႄႈ ဢဝ်ၵႂႃႇလႄႈမႃးၼႆႉ ไม่มีอะไร ไม่รู้จัก พ่อรู้จัก တွၼ်ႈတႃႇတွၼ်ႈၼႆႉတႄႉ ၽၢၵ်ႇတွၼ်ႈဝႆႉၵႃႈၼႆႉၵွၼ်ႇၶႃႈၼႃႈ။ မႂ်ႇသုင်ၶႃႈ။